ၶလိပ်ႉဝီႇတီႇဢူဝ်ႇဢၼ်ၼႆႉတႄႉ ၶႃႈႁဝ်းတေမႃးၼႄႉၼမ်းပၼ် ပရဝ်ႇသႃႇ တႃႇတေၶဝ်ႈလဵၼ်ႈၼႅတ်ႉလီလီဢၼ်ၼိုင်ႈၶႃႈဢေႃႈ။ ပရဝ်ႇသႃႇၵေႃႈမီးယူႇလၢႆလၢႆတူဝ်မိူၼ်ၵၼ်ၶႃႈ။ ဢၼ်ၼႆႉတႄႉ ၶႃႈႁဝ်းၸႂ်ႉမႃးပဵၼ်ၶၢဝ်းတၢင်း 4-5 ပီယဝ်ႉဢေႃႈ။ ယွၼ်ႉပိူဝ်ႈဝႃႈမၼ်းၶဝ်ႈလဵၼ်ႈၼႅတ်ႉလႆႈလီ ၶဝ်ႈတူၺ်းဝီႇတီႇဢူဝ်ႇဢွၼ်ႇလၢႆးလႆႈလီၶႃႈဢေႃႈ။ ဢမ်ႇဝႃႈတေတူၺ်းႁိုဝ်တေလူတ်ႇဢဝ် ပရဝ်ႇသႃႇတၢင်ႇတူဝ် လဵၼ်ႈဝီႇတီႇဢူဝ်ႇဢမ်ႇလႆႈ ယွၼ်ႉပိူဝ်ႈၼႅတ်ႉမၼ်းထိူင်း။ ပေႃးမႃးၸႂ်ႉဢၼ်ၼႆႉၼႆ တေလဵၼ်ႈလႆႈ တေတူၺ်းလႆႈၶႃႈဢေႃႈ။ ၼႂ်းၶွမ်းလႄႈၼႂ်းၾူၼ်းၵေႃႈ ၶႃႈႁဝ်းၸႂ်ႉဝႆႉမိူၼ်မိူၼ်ၵၼ်ၶႃႈဢေႃႈ။ ဝႃႇသျၼ်ႇ လုၼ်ႈတီႈၶႃႈႁဝ်းၸႂ်ႉဝႆႉၼႆႉတႄႉ ပဵၼ်ဝႃႇသျၼ်ႇ ပဵၼ်လုၼ်ႈၵဝ်ႇၶႃႈဢေႃႈ။ ပေႃးဝႃႈၸႂ်ႉလုၼ်ႈမႂ်ႇၼႆ မၼ်းတေ လွၵ်းလၢႆးမၼ်းတေၼမ်လႄႈ မၼ်းတေထိူင်းဢိတ်းၼိုင်ႈၶႃႈဢေႃႈ။ ၶႃႈႁဝ်းတေပွႆႇလိင်ႉဝႆႉ တႂ်ႈဝီႇတီႇဢူဝ်ႇဢၼ်ၼႆႉ တင်းဢၼ်ၵဝ်ႇလႄႈဢၼ်မႂ်ႇၶႃႈ။ မၼ်းတေမီး UC ပရဝ်ႇသႃႇ မီႇၼီႇ မၼ်းထႅင်ႈတူဝ်ၼိုင်ႈၶႃႈဢေႃႈ။ ဢၼ်ၼႆႉပဵၼ်ဢၼ်လဵၵ်ႉ ဢၼ်ဝဝ် ဢၼ်ဝၢင်းမၼ်းၶႃႈ။ ၼႂ်းၾူၼ်းၶႃႈႁဝ်းတႄႉ ၶႃႈႁဝ်းၸႂ်ႉဝႆႉ ၶရူမ်းပရဝ်ႇသႃႇ လႄႈ UC ပရဝ်ႇသႃႇ တူဝ်ၼႆႉဢေႃႈ။ ၶႃႈတေဢွၼ်ၶဝ်ႈမႃးၸႂ်ႉတူၺ်းၶႃႈၼေႃႈဝႃႈ ၶိူင်ႈမႆႉၶိူင်ႈမိုဝ်းမၼ်းမီးၸိူင်ႉႁိုဝ်ၽွင်ႈ လႄႈမၼ်းႁဵတ်းလႆႈဢီႈသင်လၢႆလၢႆၽွင်ႈၼႆဢေႃႈ။ ဢၼ်ၼႆႉပဵၼ်လွၵ်းလၢႆးၼႂ်းၵၢၼ်တင်ႈၶႃႈမၼ်း ၶဝ်ႈၵႂႃႇတူၺ်း။ ႁူဝ်ၶေႃႈဢွၼ်တၢင်းသုတ်းပိူၼ်ႈတႄႉ တေမီးဝႃႈ ဢႅတ်ႉဢွၼ်ႇ။ ဢၼ်ၼႆႉပဵၼ်ပွၵ်ႉၶူဝ်းသၼႃး ၼႃႈဝႅပ်ႉသၢႆႉ တီႈႁဝ်းၶဝ်ႈတူၺ်းၼင်ဢွၼ်ႇလၢႆးၸိူဝ်းၼၼ်ႉၶႃႈဢေႃႈ။ ၼဵၵ်းသႂ်ႇတီႈၶူဝ်းသၼႃး တီႈဢၼ်တူင်ႉတူင်ႉၼၼ်ႉသေ ၼဵၵ်းသႂ်ႇတီႈဝႃႈ ပွၵ်ႉၶူဝ်းသၼႃးၼႆၵေႃႈ ၶူဝ်းသၼႃးၼႂ်းၼႃႈဝႅပ်ႉတင်းသဵင်ႈတင်းမူတ်းၼၼ်ႉ တေႁၢႆၶႃႈဢေႃႈ။ သမ်ႉၶဝ်ႈတူၺ်းၼင်ဢွၼ်ႇလၢႆးတူၺ်းၶႃႈၼေႃႈ ဝႃႈမၼ်းပွၵ်ႉၶူဝ်းသၼႃးလႆႈၸိူင်ႉႁိုဝ်ၼႆ။ လိူၵ်ႈတူၺ်းဝႅပ်ႉသၢႆႉဝႅပ်ႉၼႆႉၶႃႈၼေႃႈ၊ ဝႅပ်ႉတူၺ်းၼင်ဢွၼ်ႇလၢႆးဝႅပ်ႉၼႆႉၶႃႈၼေႃႈ။ တေလႆႈႁၼ်ဝႃႈ ၶူဝ်းသၼႃးမၼ်းမီးဝႆႉယူႇၸွမ်းၸိူဝ်းၼႆႉ တူင်ႉယူႇယူႇယူႇသဵင်ၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းသႂ်ႇဝႆႉႁိုင်ႁိုင်သေ ယဝ်ႉၵေႃႈတဵၵ်းထႅဝ်တၢင်းလၢင်ႈၼႆႉ ဝႃႈပွၵ်ႉၶူဝ်းသၼႃးၼႆသေ ၶူဝ်းသၼႃးၵေႃႈတေႁၢႆၵႂႃႇၵမ်းဢၼ်ဢၼ်။ ပေႃးဝႃႈႁဝ်းၼဵၵ်းပွၵ်ႉပႅတ်ႈတင်းသဵင်ႈတင်းမူတ်းၼႆ ၶူဝ်းသၼႃးၵေႃႈတေႁၢႆၵႂႃႇတင်းသဵင်ႈတင်းမူတ်း၊ တေႁဵတ်းႁႂ်ႈၾူၼ်းႁဝ်းလႅတ်းၶိုၼ်ႈ လႄႈဢမ်ႇသုၵ်ႉသၵ်ႉယုင်ႈယၢင်ႈတႃၼၼ်ႉၶႃႈဢေႃႈ။ တေလႆႈႁၼ်ဝႃႈ ၶူဝ်းသၼႃးၵေႃႈႁၢႆလၢႆၵႂႃႇတင်းမူတ်းယဝ်ႉၶႃႈ။ ၶူဝ်းသၼႃးၼႂ်းဝႅပ်ႉသၢႆႉၼႆႉၵေႃႈ တေဢမ်ႇၽေႃႇမႃးႁႂ်ႈႁဝ်းႁၼ်ထႅင်ႈယဝ်ႉၶႃႈ။ ဢမ်ႇဝႃႈႁဝ်းတေၶဝ်ႈထႅင်ႈလၢႆလွပ်ႈၵေႃႈ တေဢမ်ႇႁၼ်ၶူဝ်းသၼႃးယဝ်ႉၶႃႈ။ ပေႃးဝႃႈၼဵၵ်းပွၵ်ႉၶူဝ်းသၼႃးၽိတ်းတီႈမၼ်းသေ ဢဝ်ၼႃႈမၼ်းႁၢႆၵႂႃႇတင်းသဵင်ႈၼႆ ၶဝ်ႈမႃးၵႄႈၶႆၼႂ်းဢႅတ်ႉဢွၼ်ႇၶူဝ်းသၼႃးၼႆႉၶႃႈၼေႃႈ။ မႃးလူပ်းၽႅတ်ႈပႅတ်ႈ ဝႅပ်ႉသၢႆႉတီႈဢၼ်ႁဝ်းလႆႈပွၵ်ႉဝႆႉ တေမီးယူႇတီႈၼႆႈၶႃႈၼေႃႈ။ မႃးၼဵၵ်းလူပ်းလိုဝ်ၽႅတ်ႈပႅတ်ႈသေ ၶူဝ်းသၼႃးၼႂ်းဝႅပ်ႉသၢႆႉၸိူဝ်းၼၼ်ႉၵေႃႈ တေမႃးၶိုၼ်းမိူၼ်ၵဝ်ႇၶိုၼ်းၶႃႈၼေႃႈ။ တၢဝ်းလူတ်ႇသႅတ်ႉတိင်ႇ တီႈၼႆႈတႄႉ ပေႃးဝႃႈႁဝ်းတၢဝ်းလူတ်ႇဝီႇတီႇဢူဝ်ႇ ဢမ်ႇၼၼ်ၵေႃႈ ၶႅပ်းႁၢင်ႈမႃးၼႆ တေလႆႈဝႆႉတီႈလႂ် ၼၼ်ႉၵေႃႈ မႃးတင်ႈတီႈၼႆႈလႆႈၶႃႈဢေႃႈ။ ဢမ်ႇဝႃႈၶႅပ်းႁၢင်ႈ ဢမ်ႇဝႃႈဝီႇတီႇဢူဝ်ႇ မၼ်းတေတၢဝ်းလူတ်ႇလႆႈ တီႈပိူၼ်ႈဢမ်ႇတၢဝ်းလူတ်ႇလႆႈၼၼ်ႉၶႃႈဢေႃႈ။ သမ်ႉမႃးၶဝ်ႈၶူၼ်ႉႁႃၼႂ်းၵူးၵိူဝ်ႇတူၺ်းၶႃႈၼေႃႈ။ သမ်ႉၶဝ်ႈတူၺ်းၶႅပ်းႁၢင်ႈ သေယဝ်ႉၵေႃႈ သမ်ႉလူတ်ႇၶႅပ်းႁၢင်ႈတူၺ်းၶႃႈၼေႃႈ။ ဝႃႈၸွင်ႇမၼ်းတေသႅင်လႅင်းလီ။ ၶႅပ်းႁၢင်ႈတီႈဢမ်ႇမီးသိတ်ႉတႃႇတေလူတ်ႇလႆႈၼႆၵေႃႈ မၼ်းၵေႃႈလူတ်ႇလႆႈၶႃႈၼေႃႈ။ ပိုတ်ႇလဵၼ်ႈဝီႇတီႇဢူဝ်ႇၼႂ်းယူႇထုပ်ႉတူၺ်းၶႃႈၼေႃႈ။ ဝီႇတီႇဢူဝ်ႇၼႂ်းယူႇထုပ်ႉၼႆႉတႄႉ တေဢမ်ႇမီးၶႂၢင်ႉတႃႇတေလူတ်ႇၶႃႈၼေႃႈ။ ပေႃးဝႃႈၶႂ်ႈလူတ်ႇၼႆၵေႃႈ မီးလွၵ်းလၢႆးမၼ်း သႂ်ႇ SS တၢင်းၼႃႈ ဢၼ်ဝႃႈ ယူႇထုပ်ႉၼၼ်ႉသေ သႂ်ႇပရူဝ်ႇၵရႅမ်ႇဢၼ်ၼႆႉ သႂ်ႇပရဝ်ႇသိူဝ်ႇဢၼ်ၼႆႉ လူတ်ႇလႆႈၶႃႈၼေႃႈ။ ပေႃးဝႃႈၼဵၵ်းလဵၼ်ႈယဝ်ႉၼႆ မၼ်းတေမီးတီႈၼဵၵ်းဢွၵ်ႇၵႂႃႇၽၢႆႇၼွၵ်ႈ။ တႃႇႁႂ်ႈမၼ်းလဵၼ်ႈတၢင်းၼွၵ်ႈလႆႈၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၽူင်းႁႅင်းႁႅင်းၼႆ ပွႆႇမၼ်းလဵၼ်ႈဝႆႉၸိူင်ႉၼႆသေ ႁဝ်းလဵၼ်ႈတၢင်ႇမဵဝ်း မိူဝ်ႈမိူဝ်ႈၵၼ်လႆႈၶႃႈၼေႃႈ။ ၵမ်းၼႆႉ ႁဝ်းမႃးသၢမ်းလူတ်ႇဝီႇတီႇဢူဝ်ႇ ၼႂ်းယူႇထုပ်ႉတူၺ်းၶႃႈၼေႃႈ။ ၼဵၵ်းၶဝ်ႈဝီႇတီႇဢူဝ်ႇ တီႈဢၼ်ႁဝ်းၶႂ်ႈလူတ်ႇၼၼ်ႉသေ ၶိုၼ်ႈၵႂႃႇၼဵၵ်းတီႈလိင်ႉတၢင်းသုင်မၼ်းသေယဝ်ႉၵေႃႈ သႂ်ႇပၼ် SS သွင်တူဝ် တီႈတၢင်းၼႃႈ ယူႇထုပ်ႉ ၼႆၼၼ်ႉ ယဝ်ႉၵေႃႈ ၼဵၵ်း ဢႅၼ်ႇထိူဝ်ႇ ၵႂႃႇၶႃႈဢေႃႈ။ ပေႃးဝႃႈမၼ်းၶိုၼ်ႈမႃးၼႃႈၼႆႉယဝ်ႉၼႆ တေမီးႁႂ်ႈႁဝ်းလိူၵ်ႈဝႃႈ တေဢဝ်ဢၼ်လႂ်ၼႆၶႃႈဢေႃႈ။ ႁဵတ်းၸိူင်ႉၼႆၵေႃႈ တၢဝ်းလူတ်ႇ ယူႇထုပ်ႉ လႆႈယဝ်ႉၶႃႈၼေႃႈ။ မိူဝ်ႈၽွင်းႁဝ်းတူၺ်းၼင်ဢွၼ်ႇလၢႆး ၶလိပ်ႉဢွၼ်ႇလၢႆး ဢၼ်ဢမ်ႇၸႂ်ႈၼႂ်းဝႅပ်ႉသၢႆႉ ယူႇထုပ်ႉၼၼ်ႉတႄႉ မၼ်းတေမီးတီႈတၢဝ်းလူတ်ႇမၼ်းၵမ်းလဵဝ်ၶႃႈဢေႃႈ။ ဢမ်ႇဝႃႈပဵၼ်ၶလိပ်ႉဢီႈသင်သေဢမ်ႇဝႃႈ တေလူတ်ႇလႆႈတင်းသဵင်ႈတင်းမူတ်းၶႃႈဢေႃႈ။ မၼ်းတေမီးသျႄး ယဝ်ႉၵေႃႈ တူဝ်လူတ်ႇ ယဝ်ႉၵေႃႈ ပဵၼ်ႁၢင်ႈလၢဝ် တူဝ်တီႈႁဝ်းပၼ်းထိုၵ်းဝႆႉ တႃႇတေတူၺ်းၵမ်းလိုၼ်းၼၼ်ႉၶႃႈဢေႃႈ။ ပရဝ်ႇသိူဝ်ႇ သႅတ်ႉတိင်ႇၵေႃႈ မီး တေမီးၵၢၼ်တင်ႈၶႃႈ ၸိူဝ်းၼႆႉၶႃႈဢေႃႈ။ ဢၢၼ်ႇတူၺ်းသေ ႁဝ်းလူဝ်ႇပိၵ်ႉဢီႈသင် ႁဝ်းလူဝ်ႇပိုတ်ႇဢီႈသင်ၼႆၵေႃႈ မႃးတင်ႈၶႃႈၼႂ်းၼႆႉလႆႈတင်းမူတ်းတင်းသဵင်ႈၶႃႈဢေႃႈ။ ဢၼ်သႅင်တိူၼ်းတီႈသုၵ်ႉသၢၵ်ႉၼႆၵေႃႈ မႃးပိၵ်ႉလႆႈၶႃႈဢေႃႈ။ ဢမ်ႇဝႃႈပဵၼ် ၾဵတ်ႉပုၵ်ႉ ႁိုဝ် ၵၢၼ်သႅင်တိူၼ်းဝႅပ်ႉသၢႆႉ ၵၢၼ်သႅင်တိူၼ်းၶၢဝ်ႇ ၸိူဝ်းၼၼ်ႉၵေႃႈ မႃးပိၵ်ႉဝႆႉတီႈၼႆႈလႆႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၼ်းတေၶိုၼ်ႈမႃးၼိူဝ်ၼႃႈၾူၼ်းႁဝ်းသေ မၼ်းတေသုၵ်ႉသၢၵ်ႉဢေႃႈ။ တႃႇတေၶဝ်ႈသူးလႆႈဝႆးဝႆး ၾဵတ်ႉပုၵ်ႉ ႁိုဝ် လၢႆလၢႆမဵဝ်းၸိူဝ်းၼၼ်ႉၵေႃႈ မႃးပိုတ်ႇမႃးတင်ႈဝႆႉလႆႈၶႃႈဢေႃႈ။ မၼ်းတေၶိုၼ်ႈဝႆႉယူႇတၢင်းသုင်မၼ်းၼၼ်ႉၶႃႈဢေႃႈ။ ၶိူင်ႈမႆႉၶိူင်ႈမိုဝ်းမၼ်း တီႈတႂ်ႈၼႆႉၵေႃႈ မီးဝႆႉတင်းၼမ်ၶႃႈဢေႃႈ။ ဢၼ်ၼႆႉပဵၼ်ပရဝတ်ႉ ဢၼ်ၶဝ်ႈဝႅပ်ႉသၢႆႉႁဝ်း၊ ဢၼ်ၼႆႉပဵၼ်ဝီႇတီႇဢူဝ်ႇ ဢမ်ႇဝႃႈပဵၼ်ပရဝတ်ႉ တီႈႁဝ်းယၢမ်ႈၶဝ်ႈတူၺ်းၼႂ်းၵၢတ်ႉ ဢမ်ႇၼၼ်ပဵၼ်တၢဝ်းလူတ်ႇ ဢမ်ႇၼၼ်ပဵၼ်လၢဝ် တီႈဢၼ်ႁဝ်းၼဵၵ်းဝႆႉတႃႇတေတူၺ်း ၶႂ်ႈတူၺ်းထႅင်ႈပွၵ်ႈၼိုင်ႈ ဢမ်ႇဝႃႈပဵၼ်ပရဝတ်ႉ ဝီႇတီႇဢူဝ်ႇ ဢၼ်ႁဝ်းၶဝ်ႈတူၺ်းဝႆႉ ၸိူဝ်းၼၼ်ႉၵေႃႈ တေၵဵပ်းဝႆႉယူႇၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၸိူဝ်းၸႃႉ ဢၼ်ႁဝ်းတၢဝ်းလူတ်ႇမႃး တေလႆႈႁၼ်ဝႃႈ တီႈတႂ်ႈမၼ်း ႁပ်ႉသူင်ႇ တင်း PC တင်းၶွမ်းလႄႈ ၾူၼ်းၼႆၶႃႈဢေႃႈ။ ၶႃႈႁဝ်းပႆႇယၢမ်ႈၸႂ်ႉတူၺ်းၶႃႈ ဢၼ်ၼႆႉတႄႉ။ ထိမ်းမၼ်းၵေႃႈ မီးဝႆႉယူႇ တင်းၼမ်တင်းလၢႆၶႃႈၼေႃႈ၊ ဢၼ်ႁၢင်ႈလီလီ ၸိူဝ်းၼႆႉၶႃႈ။ ၶိူင်ႈမႆႉၶိူင်ႈမိုဝ်း သၵႅၼ်ႇ QR ၶူတ်ႉ လႄႈ ၸိူဝ်းၼႆႉၵေႃႈ မီးတင်းၼမ်ၶႃႈၼေႃႈ။ ၼႃႈၼႆႉၵေႃႈ တေမီးလၢႆးပပ်ႉတင်ႈဝႅပ်ႉသၢႆႉ ႁႂ်ႈမၼ်းပဵၼ် တႅတ်ႉထွပ်ႉ ဢမ်ႇၼၼ် မူဝ်ႇပၢႆႇ ၸိူဝ်းၼႆႉၵေႃႈ မီးယူႇၶႃႈဢေႃႈ။ ဢမ်ႇဝႃႈတေသၵႅၼ်ႇ QR ၶူတ်ႉ ႁိုဝ်ဝႃႈ ထၢႆႇဢဝ်ၼႃႈမၼ်းၶိုၼ်း လႄႈ ၶလိပ်ႉပွတ်ႉ ၸိူဝ်းၼႆႉၵေႃႈ မီးယူႇဢေႃႈ။ ၶလိပ်ႉပွတ်ႉၼႆႉ တီႈႁဝ်းၶွပ်ႉပီႇ တူဝ်လိၵ်ႈဝႆႉ ၸိူဝ်းၼၼ်ႉ တေမႃးမီးယူႇတီႈၼႆႈ တင်းသဵင်ႈတင်းမူတ်းၶႃႈ။ ပေႃးၼဵၵ်းပုမ်ႇပႅပ်ႉ ပုမ်ႇၵၢပ်ႇယဝ်ႉၼႆ တေထၢမ်ဝႃႈ ၸွင်ႇတေလၢင်ႉပရဝတ်ႉ ဢမ်ႇၼၼ် တေၼႄထႅင်ႈၵမ်းၼိုင်ႈ ဢမ်ႇၼႄထႅင်ႈၵမ်းၼိုင်ႈၼႆ ၸိူင်ႉၼႆၶႃႈဢေႃႈ။ လွၵ်းလၢႆးၵဵပ်းဝႆႉ ပုၵ်ႉမၢတ်ႉ တီႈဢၼ်ဝႅပ်ႉသၢႆႉ တီႈဢၼ်ႁဝ်းၵဵပ်းၼၼ်ႉၶႃႈဢေႃႈ။ လွၵ်းလၢႆးဢဝ်ၶဝ်ႈဢဝ်ဢွၵ်ႇမၼ်းၵေႃႈ မီးတီႈၼႆႈၶႃႈ။ ဢၼ်ၼႆႉ ဢဝ်ၶဝ်ႈမႃးၶိုၼ်းၶႃႈဢေႃႈ။ ပေႃးဝႃႈပဵၼ်ၾူၼ်းတီႈရႅမ်းမၼ်းမီးဢေႇၼၼ်ႉၼႆ မိူဝ်ႈၽွင်းႁဝ်းတူၺ်းဝီႇတီႇဢူဝ်ႇသေဢၼ်ဢၼ်ယူႇၼၼ်ႉ ပေႃးဝႃႈမၼ်းမီးၵိၵ်ႉ 2 ၵိၵ်ႉၼႆ မၼ်းတေဢဝ်မႃးၵဵပ်းဝႆႉၼႂ်း SD ၵၢတ်ႉ ၸူဝ်ႈၶၢဝ်း တီႈဢၼ်ႁဝ်းလိူၵ်ႈတၢဝ်းလူတ်ႇမႃးဝႆႉၼၼ်ႉၶႃႈဢေႃႈ။ ပေႃးဝႃႈႁဝ်းပိၼ်ႇပဵၼ် DOS MP4 ၼႆၵေႃႈ တေလဵၼ်ႈၼင်တီႈဢၼ်ႁဝ်းတူၺ်းသေ ဢၼ်တီႈမၼ်းမႃးၵဵပ်းဝႆႉၼၼ်ႉၶႃႈဢေႃႈ။ ပေႃးဝႃႈႁဝ်းတူၺ်းတေႃႇပေႃးသုတ်းၵေႃႈ ၼင်ဢၼ်ၼၼ်ႉ တေၵဵပ်းဝႆႉ 1 ၵိၵ်ႉ တေႃႇပေႃးသုတ်း။ ပေႃးဝႃႈႁဝ်းတူၺ်းဢၼ်မႂ်ႇထႅင်ႈၵေႃႈ မၼ်းတေၶိုၼ်းလူပ်းပႅတ်ႈၶိုၼ်း ၼင်ၸိူင်းဢၼ်ႁဝ်းတူၺ်းဝႆႉၼၼ်ႉၶႃႈဢေႃႈ။ ၼႄႉၼမ်း UC Browser ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇတင်းမူတ်းယဝ်ႉၶႃႈ။ သင်ဢူၺ်းၵေႃႉႁဝ်းၶဝ် ၵေႃႉလႂ်သူၼ်ၸႂ် ၶႂ်ႈလႆႈၶႂ်ႈၸႂ်ႉၼႆၸိုင် ဝႃႇသျၼ်ႇၵဝ်ႇလႄႈ ဝႃႇသျၼ်ႇမႂ်ႇ ၶႃႈႁဝ်းတေဢဝ်လူင်းဝႆႉယူႇတႂ်ႈ ၶလိပ်ႉဝီႇတီႇဢူဝ်ႇၼႆႉၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။